မႂ်ႇသုင်ၶႃႈ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇသၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈၼႆၶႃႈ လႆႈႁၢင်ႈႁႅၼ်းမႃးၶၢဝ်ႇလီသူၼ်ၸႂ်တႃႇသီႇႁူဝ်ၶေႃႈၶႃႈၼႃႇ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ်ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၼႂ်းၼၼ်ႉၵေႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉ ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းဢဝ်လႆႈဝဵင်းၵျွၵ်ႉမႄးယဝ်ႉၼၼ်ႉ ၶိုၼ်းလႆႈယိၼ်းသဵင်ၵွင်ႈတႅၵ်ႇထႅင်ႈၼႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း မီးလွင်ႈတူၵ်းၸႂ်တိုၼ်ႇၵူဝ်ဝႃႈၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင်သမ်ႉ သိုၵ်းမၢၼ်ႈၶိုၼ်းတိုၵ်းယိုတ်းသိမ်းၵုမ်းၵမ်လႆႈဝဵင်းသီႇပေႃႉ ၼႂ်းဝဵင်းတဵမ်တဵမ်ထူၼ်ႈထူၼ်ႈယဝ်ႉ။ ႁူဝ်ၶေႃႈၶၢဝ်ႇထီႉသၢမ်သမ်ႉ တပ်ႉသိုၵ်းမၢၼ်ႈၶဝ် ၸႂ်ႉႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၵုမ်းၵမ် ၼႂ်းၸႄႈဝဵင်းၼမ်ႉသၼ်ႇလႄႈ ၼႂ်းၸႄႈဝဵင်းၼမ်ႉတူႈၼၼ်ႉသေ ႁဵတ်းႁႂ်ႈမီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်း။ ႁူဝ်ၶေႃႈၶၢဝ်ႇထီႉသီႇသမ်ႉ တပ်ႉသိုၵ်းမၢၼ်ႈၶဝ် ၶိုၼ်းပွႆႇပၼ်ၶိုၼ်း ၸုမ်းလွၵ်ႇလႅၼ်ငိုၼ်း ဢမ်ႇၼၼ်ႁွင်ႉဝႃႈ ၵျႃးၽႅၼ်ႉ ၸၢဝ်းၶိူဝ်းမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇယွမ်း 400 ပၢႆၸဵမ် ၸိူဝ်းၼႆႉသေ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ်ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ်ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ်ပေႃးတေဢမ်ႇလုတ်ႈႁၢမ်းၶၢဝ်ႇငၢဝ်းလီလီၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းၾေႃးလူဝ်းပၼ်ၽွင်ႈၶႃႈၼႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵုမ်းၵမ်လႆႈ ၸႄႈဝဵင်းၵျွၵ်ႉမႄးယဝ်ႉၼၼ်ႉ ၶိုၼ်းလႆႈယိၼ်းသဵင်ၵွင်ႈတႅၵ်ႇသေ ႁဵတ်းႁႂ်ႈၵူၼ်းမိူင်းလႆႈတူၵ်းတိုၼ်ႇသၢၼ်ၵူဝ်ႁေၸွမ်း ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ၶၢဝ်းယၢမ်းၵၢင်ဝၼ်း 2 မူင်းၶႃႈၼႃႈ၊ ၶၢဝ်းယၢမ်းၵၢင်ဝၼ်း ၸၢႆႉ 2 မူင်းၼၼ်ႉသေ လႆႈယိၼ်းသဵင်ၵွင်ႈ ဢမ်ႇယွမ်းမွၵ်ႈ 10 ၵမ်းၼႆသေၼႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် တူၵ်းၸႂ်တိုၼ်ႇၵူဝ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ လွင်ႈဢၼ်လႆႈယိၼ်းသဵင်ၵွင်ႈၼႆႉ လႆႈယိၼ်းသဵင်ၶဝ်ယိုဝ်းထပ်းၵၼ်ၶႃႈဢေႃႈ၊ လႆႈယိၼ်းယူႇမွၵ်ႈ 10 ၵမ်းၼႆၶႃႈ။ ယဝ်ႉၵေႃႈၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်လႅၼ်ႈၵႂႃႇတီႈႁူင်းႁဵၼ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ယၢမ်းၽွင်းတေႃႈလဵဝ်ၼႆႉၼႆ ႁူင်းႁဵၼ်းပိုတ်ႇယဝ်ႉၼႆလႄႈ လုၵ်ႈဢွၼ်ႇႁဵၼ်းၵေႃႈ မီးတီႈႁူင်းႁဵၼ်းၼႆလႄႈ ဢၼ်ပဵၼ်ၸိူဝ်းပဵၼ်ပေႃႈမႄႈၵေႃႈ မႆႈၸႂ်တွၼ်ႈတႃႇလုၵ်ႈဢွၼ်ႇၼႆသေ လႅၼ်ႈၵႂႃႇတီႈႁူင်းႁဵၼ်း ပိူဝ်ႈတႃႇၵႂႃႇဢဝ်လုၵ်ႈဢွၼ်ႇ ၵႂႃႇတူၺ်းထိုင်လုၵ်ႈဢွၼ်ႇၼၼ်ႉၶႃႈၼႃႇ။ ဝၢႆးသေလႆႈယိၼ်းသဵင်ၵွင်ႈယိုဝ်းထပ်းၵၼ် 10 ၵမ်းၼႆယဝ်ႉၼႆသေတႃႉ ဢမ်ႇလႆႈယိၼ်းၶိုၼ်းယဝ်ႉၶႃႈ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၼႂ်းပိုၼ်ႉတီႈၵေႃႈ ဢမ်ႇပႆႇလႆႈႁူႉၸွမ်းလီလီဝႃႈၼင်ႇၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈတႄႉ လွမ်မႆႈၸႂ် လွမ်ၵူဝ်ဝႃႈ တပ်ႉသိုၵ်းလွႆၶဝ် ၶဝ်ႈမႃးၼႂ်းဝဵင်းၶိုၼ်းၼႆလႄႈ ၸင်ႇဝႃႈပဵၼ်လွင်ႈဢၼ်တူၵ်းၸႂ်ၶႃႈဢေႃႈ။ ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈတႄႉ ဢမ်ႇၶႂ်ႈပၢင်တိုၵ်းၼႆႉ သိုပ်ႇပဵၼ်ယဝ်ႉၶႃႈ။ သိုၵ်းလွႆၶဝ်သုမ်းယဝ်ႉထွႆယဝ်ႉၼႆၵေႃႈ ႁႂ်ႈသုမ်းၵႂႃႇ ႁႂ်ႈသုတ်းၵႂႃႇသေ ယႃႇပေႁႂ်ႈလႆႈမီးလွင်ႈၶိုၼ်းထူဝ်းသိုၵ်းၶဝ်ႈမႃးၼႂ်းဝဵင်းယဝ်ႉ ၵွပ်ႈပိူဝ်ႈဝႃႈ တေၸၢင်ႈပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်းတုၵ်ႉၶၼႆလႄႈ ဢမ်ႇၶႂ်ႈႁႂ်ႈမီးပၢင်တိုၵ်းထႅင်ႈယဝ်ႉၼႆ ၼႆႉပဵၼ်ၵၢင်ၸႂ်ၵူၼ်းမိူင်းၶႃႈၼႃႈ။ ယၢမ်းတေႃႈလဵဝ်ၵေႃႈ ႁူင်းႁဵၼ်းတိုၵ်ႉပိုတ်ႇလၢႆလၢႆဝၼ်းၵူၺ်းၶႃႈၼေႃႈ။ လုၵ်ႈဢွၼ်ႇႁဵၼ်းၶဝ်ၼႆၵေႃႈ ပဵၼ်လွင်ႈဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈၼင်ႇၼႆၶႃႈဢေႃႈ။ တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉ တပ်ႉသိုၵ်းလွႆ TNLA ၶဝ်လႆႈထွႆဢွၵ်ႇပၼ် ယဝ်ႉၵေႃႈ တပ်ႉသိုၵ်းမၢၼ်ႈၶဝ်လႆႈယိုတ်းသိမ်းလႆႈ တဵမ်တဵမ်ထူၼ်ႈထူၼ်ႈ မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 10 ပီ 2025 ၼၼ်ႉသေတႃႉၼႆၵေႃႈ မိူဝ်ႈၼႂ်းဝၼ်းထီႉ 17 ဝၼ်းၼႆႉၵူၺ်းၼင်ႇၵဝ်ႇၶႃႈၼႃႈ။ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼၼ်ႉၵူၺ်းၼင်ႇၵဝ်ႇ တိုၵ်ႉလႆႈယိၼ်းသဵင်ၵွင်ႈတႅၵ်ႇ တီႈဝၢၼ်ႈလွႆၶေႃၶႃႈၼႃႈ။ ၼႆၵေႃႈၼႆ တင်းတပ်ႉသိုၵ်းလွႆ TNLA ၶဝ် ႁဵတ်းသိုၵ်းမုတ်ႉသေ မႃးမုတ်ႉယိုဝ်းတပ်ႉသိုၵ်းမၢၼ်ႈၶဝ်ၼၼ်ႉၶႃႈၼႃႈၼေႃႈ။ ႁဝ်းဝႃႈ ၸႂ်ႉႁႅင်းသိုၵ်းၼမ်ၼမ်တင်းလၢႆသေ မႃးလေႃႇတိုၵ်းတႄႉ ဢမ်ႇၸႂ်ႈၶႃႈ။ ႁဝ်းဝႃႈ ၸႂ်ႉႁႅင်းၵူၼ်း 20-30 သေ မႃးမုတ်ႉတိုၵ်း ယဝ်ႉၵေႃႈ ၶိုၼ်းထွႆဢွၵ်ႇၵႂႃႇ ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈၼႆ ပဵၼ်ၵူၼ်းမိူင်းၼႂ်းပိုၼ်ႉတီႈ တီႈဢၼ်ႁူႉၸွမ်းၵၢၼ်ၵဵဝ်ႇၶွင်ႈလွင်ႈပၢင်တိုၵ်းၼႆႉ လၢတ်ႈၼႄၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈဢၼ်ဝႃႈ ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းဢဝ်လႆႈဝဵင်းၵျွၵ်ႉမႄး တဵမ်တဵမ်ထူၼ်ႈထူၼ်ႈယဝ်ႉၼၼ်ႉၼႆ တိုၵ်ႉယိၼ်းသဵင်ၵွင်ႈတႅၵ်ႇလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈတူၵ်းၸႂ် ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇၼႂ်းတွၼ်ႈ တပ်ႉသိုၵ်းမၢၼ်ႈၶဝ် ၶိုၼ်းယိုတ်းသိမ်းၵုမ်းၵမ်လႆႈဝဵင်းသီႇပေႃႉ ၼႂ်းဝဵင်းတဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းဢဝ်လႆႈဝဵင်းသီႇပေႃႉ တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ ၵွၼ်ႇၼႃႈ ဢၼ်တီႈတၢင်းတပ်ႉသိုၵ်းမၢၼ်ႈၶဝ် တေယိုတ်းသိမ်းၵုမ်းၵမ်လႆႈၼႆႉၼႆ ၼႂ်းၸႄႈဝဵင်းသီႇပေႃႉၼႆႉ ပဵၼ်ပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ႁူမ်ႈၵၼ်တင်း DPLA လႄႈတင်း PDF ႁူမ်ႈၵၼ်သေ ၵုမ်းၵမ်ဝႆႉယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ၸုမ်းသိုၵ်းမၢၼ်ႈၶဝ် ႁၢင်ႈႁႅၼ်းသိုၵ်းလၢႆလၢႆၽၢႆႇသေ ၶဝ်ႈဢိူမ်ႈၸမ်ဝႆႉတီႈၼႂ်းၸႄႈဝဵင်းသီႇပေႃႉယူႇယဝ်ႉ။ ဝၢႆးသေၼၼ်ႉၼႆၵေႃႈ ၽွင်းယၢမ်းဝၼ်းထီႉ 16 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ် ႁူႉတူဝ်ဝႃႈ လႅပ်ႈတေဢမ်ႇၶၢမ်ႇတိုၵ်း ဢမ်ႇႁပ်ႉတိုၵ်းလႆႈယဝ်ႉၼႆလႄႈ ၸင်ႇဝႃႈလႆႈၸုတ်ႇၽဝ်ပႅတ်ႈ ဢွင်ႈတီႈလုမ်းလၢႆလၢႆပိုၼ်ႉတီႈသေ လႆႈထွႆဢွၵ်ႇၵႂႃႇၶႃႈဢေႃႈ။ ပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၶဝ် ၸုတ်ႇၽဝ်လုမ်းၼၼ်ႉ တေပဵၼ်မိူၼ်ၸိူင်ႉၼင်ႇ တေမီးမိူၼ်ၼင်ႇ ၶွၵ်ႈၶင်လူင်ဝဵင်းသီႇပေႃႉ ႁူမ်ႈထိုင်ပႃးတင်း ထွႆႇဢူၵ်းၶႃႈၼႃႇ ထွႆႇဢူၵ်းၶျူဝ်ႉယေးမူးယူင်းၶႃႈၼေႃႈ ႁူမ်ႈထိုင်ပႃးတင်း ႁွင်ႈၵၢၼ်ၽၢႆႇတီႈလိၼ်ၶႃႈ မြေစာရင်းရုံး ၸဵမ်ၸိူဝ်းၼႆႉသေ ႁူမ်ႈထိုင်ပႃး ႁူင်းသဝ်းလူင်ဝဵင်းသီႇပေႃႉ ၸဵမ်ၸိူဝ်းၼႆႉၵေႃႈၼႆ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ် လႆႈဢဝ်ၾႆးၸုတ်ႇၽဝ်သေ ထွႆဢွၵ်ႇၵႂႃႇ ဝႃႈၼင်ႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 10 ပီ 2025 ယၢမ်းႁူဝ်ၶမ်ႈၼၼ်ႉၵူၺ်းၼင်ႇၵဝ်ႇ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ၶဝ်ႈပိုၼ်ႉတီႈဝဵင်းသီႇပေႃႉ လၢႆလၢႆပိုၼ်ႉလၢႆလၢႆတီႈသေ ၶဝ်ႈၵႂႃႇၶႄၾႆးၸွႆႈၵူၼ်းဝၢၼ်ႈၵူၼ်းမိူင်းၶဝ် ၼႂ်းပိုၼ်ႉတီႈဢၼ်ထုၵ်ႇၾႆးမႆႈၼၼ်ႉယူႇ ဝႃႈၼင်ႇၼႆ။ ၼင်ႇႁိုဝ်ၾႆးပေႃးတေဢမ်ႇလၢမ်းမႆႈထိုင်ႁိူၼ်းယေးၵူၼ်းမိူင်းၶဝ်ၼႆၼၼ်ႉၵေႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် သၢႆသိုၵ်းၶိုၵ်ႉတွၼ်းသိုၵ်းမုတ်း ဢၼ်ၶဝ်ႈၵႂႃႇၼႂ်းဝဵင်းသီႇပေႃႉလႆႈၼၼ်ႉၼႆ လႆႈဢွၼ်ၵၼ်ၸွႆႈထႅမ်ပေႃႈမႄႈၵူၼ်းမိူင်းသေ ၶႄၾႆးယူႇၶႃႈဢေႃႈ။ ဝၢႆးသေၼၼ်ႉၵေႃႈ မိူဝ်ႈၼႂ်းဝၼ်းထီႉ 17 ဝၼ်း ယၢမ်းၵၢင်ၼႂ်ၼၼ်ႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ၵူႈသၢႆသိုၵ်း ၵူႈတပ်ႉၵွင်ၶႃႈၼႃႇ ဢၼ်ပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းလွႆ မိူၼ်ၸိူင်ႉၼင်ႇ တပ်ႉၵွင်လူင် တပ်ႉတရူၼ်း ၸဵမ်ၸိူဝ်းၼႆႉၵေႃႈၼႆ ဢွၼ်ၵၼ်ၶပ်ႉပဵၼ်ထႅဝ်သေ ၶဝ်ႈၵႂႃႇၼႂ်းဝဵင်းသီႇပေႃႉ ယဝ်ႉၵေႃႈ လႆႈႁၼ်တၢင်းၸၢဝ်းမၢၼ်ႈၶဝ် ပႂ်ႉႁပ်ႉတွၼ်ႈယူႇၶႃႈဢေႃႈ။ ၵူၺ်းၵႃႈ လွင်ႈဢၼ်ၾႆးမႆႈတီႈၼႂ်းဝဵင်းသီႇပေႃႉၼႆႉ ၶၢဝ်ႇဢၼ်ၵမ်ႉထႅမ်သိုၵ်းလွႆ TNLA ၶဝ်တႄႉ လႆႈလၢတ်ႈဝႃႈ လွင်ႈဢၼ်ၾႆးမႆႈၼႆႉ ဢမ်ႇၸႂ်ႈတပ်ႉသိုၵ်းလွႆ TNLA ၸုတ်ႇၽဝ် ၵူၺ်းၵႃႈဝႃႈ ပဵၼ်မၢၵ်ႇတပ်ႉသိုၵ်းမၢၼ်ႈၶဝ်မႃးတူၵ်းသေ လႆႈပဵၼ်ၾႆးမႆႈၵႂႃႇၵူၺ်း ဝႃႈၼင်ႇၼႆၶႃႈ။ လွင်ႈပိူင်ပဵၼ်တႄႉတႄႉ ယွၼ်ႉမၢၵ်ႇသေ ႁဵတ်းႁႂ်ႈၾႆးမႆႈ ဢၼ်ၼၼ်ႉ မၼ်းၵေႃႈပဵၼ်လွင်ႈယၢပ်ႇယူႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၵုမ်းၵမ်ဝႆႉ လၢႆလၢႆပိုၼ်ႉလၢႆလၢႆတီႈ ၵူႈဝဵင်းၶႃႈၼႃႇ တပ်ႉသိုၵ်းမၢၼ်ႈၶဝ် ဢဝ်မၢၵ်ႇၵႂႃႇပွႆႇသႂ်ႇၵေႃႈ မီးတင်းၼမ်ၶႃႈ။ ၵူၺ်းၵႃႈဝႃႈ ဢမ်ႇမီးလွင်ႈၾႆးမႆႈၶႃႈၼေႃႈ။ ၵူၺ်းၵႃႈ ပွၵ်ႈၼႆႉသမ်ႉၼႆ သိုၵ်းလွႆၶဝ်သမ်ႉ ၵၢဝ်ႇၼႄဝႃႈ လွင်ႈဢၼ်ၾႆးမႆႈၼၼ်ႉၼႆ ပဵၼ်ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈၶဝ် ဢဝ်မၢၵ်ႇပွႆႇသႂ်ႇလႄႈ ႁဵတ်းႁႂ်ႈၾႆးမႆႈၼႆ ဝႃႈၼင်ႇၼႆၶႃႈဢေႃႈ။ ၽူႈမီးပၢႆးႁူႉ ၵဵဝ်ႇၵပ်းလူၺ်ႈလွင်ႈၶိူင်ႈယိပ်းၵွင်ႈၵၢင်ႇ ၵေႃႉၼိုင်ႈ လၢတ်ႈၼႄတႄႉဝႃႈ လွင်ႈဢၼ်ဝႃႈ မၢၵ်ႇတူၵ်းတႅၵ်ႇသေ ႁဵတ်းႁႂ်ႈၾႆးမႆႈၼႆႉ မၼ်းပဵၼ်လွင်ႈယၢပ်ႇ။ ပဵၵ်ႉသမ်ႉဝႃႈ ပဵၼ်မၢၵ်ႇတႅၵ်ႇ ဢၼ်ၾႆးမႆႈၼၼ်ႉၼႆၵေႃႈ ပဵၼ်လွင်ႈယၢပ်ႇ တွၼ်ႈတႃႇတေႁဵတ်းႁႂ်ႈလုၵ်ႉၾႆးမႆႈ ၵွပ်ႈဝႃႈမၼ်းပဵၼ် ႁိူၼ်းဢုတ်ႇ ပဵၼ်တႅၵ်ႇ ပဵၼ်ၸိူဝ်းၼႆႉၶႃႈၼႃႇ၊ မၼ်းဢမ်ႇၸႂ်ႈႁိူၼ်းၶႃး ဢမ်ႇၸႂ်ႈဢွင်ႈတီႈဢၼ်ၾႆးမႆႈငၢႆႈ။ လွင်ႈဢၼ်ဝႃႈ မၢၵ်ႇၾႆးမႆႈၼႆႉၼႆ ပေႃးဝႃႈမၼ်းၵႂႃႇတူၵ်းသႂ်ႇလႄႈ ႁဵတ်းႁႂ်ႈၾႆးမႆႈၼႆၼၼ်ႉၼႆ မၼ်းပဵၼ်မၢၵ်ႇၾႆးသေတႃႉ ၵူၺ်းၵႃႈဝႃႈ မၼ်းၵႂႃႇတူၵ်းသႂ်ႇတီႈၸိူဝ်ႉၾႆး မိူၼ်ၸိူင်ႉၼင်ႇၼမ်ႉမၼ်းဝႃႈ ဢွင်ႈတီႈၾႆးမႆႈငၢႆႈၼၼ်ႉတႄႉၵေႃႈ မီးတိုဝ်ႉတၢင်း တွၼ်ႈတႃႇတေပဵၼ်ၾႆးမႆႈလႆႈ။ လွင်ႈၼႆႉသမ်ႉၼႆ ပဵၼ်ႁိူၼ်းတႅၵ်ႈ ႁိူၼ်းဢုတ်ႇ ၸဵမ်ၸိူဝ်းၼႆႉတႄႉၼႆ မၢၵ်ႇၾႆးၼၼ်ႉ မၼ်းၵႂႃႇတူၵ်းတႅၵ်ႇၵေႃႈ မၼ်းတွၼ်ႈတႃႇတေ ႁဵတ်းသၢင်ႈႁႂ်ႈၾႆးမႆႈၼႆႉ မၼ်းမီးလွင်ႈယၢပ်ႇၼႆ ၽူႈႁူႉႁၼ်လွင်ႈပၢႆးၶိူင်ႈၵွင်ႈၵၢင်ႇ ၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ မိူဝ်ႈၼႂ်းဝၼ်းထီႉ 30 ဝၼ်း လိူၼ်ထီႉ 9 ပီ 2025 ၼၼ်ႉၵေႃႈၼႆ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ် တေထွႆဢွၵ်ႇဝဵင်းၵျွၵ်ႉမႄးယဝ်ႉၼႆၵေႃႈ လႆႈဢဝ်ၾႆးၸုတ်ႇၽဝ်ပႅတ်ႈ ႁွင်ႈၵၢၼ်လုမ်းလၢႆဢွင်ႈတီႈ ၼႂ်းၸႄႈဝဵင်းၵျွၵ်ႉမႄးသေ ထွႆဢွၵ်ႇၵႂႃႇမိူၼ်ၵၼ်ၶႃႈဢေႃႈ။ ယၢမ်းတေႃႈလဵဝ်ၼႆႉၵေႃႈၼႆ တပ်ႉသိုၵ်းမၢၼ်ႈၶဝ် ႁွတ်ႈၽႅဝ်ဝႆႉတီႈၼႂ်းဝဵင်းသီႇပေႃႉယဝ်ႉၼႆသေတႃႉ ၵူၺ်းၵႃႈ ၸွမ်းဝၢၼ်ႈၼွၵ်ႈမၢင်ပိုၼ်ႉတီႈတႄႉ တပ်ႉသိုၵ်းလွႆ TNLA ၶဝ် ယင်းတိုၵ်ႉၵုမ်းၵမ်ဝႆႉယူႇလႄႈ တပ်ႉသိုၵ်းမၢၼ်ႈၶဝ်ၵေႃႈ တေႁၢင်ႈႁႅၼ်းသိုၵ်းသေ ယဝ်ႉၵေႃႈ ၵူတ်ႇထတ်းၼႃႈလိၼ်ၵႂႃႇ ယဝ်ႉၵေႃႈ ၵူတ်ႇထတ်းမၢၵ်ႇတႅၵ်ႇ မၢၵ်ႇတူၵ်း ၸိူဝ်းဢၼ်ဢမ်ႇပႆႇတႅၵ်ႇ ၸိူဝ်းၼၼ်ႉၵေႃႈၼႆ တင်းတပ်ႉသိုၵ်းမၢၼ်ႈၶဝ် တေၵူတ်ႇထတ်းၵႂႃႇ ဝႃႈၼင်ႇၼႆၶႃႈ။ ယၢမ်းတေႃႈလဵဝ်ၼႆႉ တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈၼႂ်းၸႄႈဝဵင်းသီႇပေႃႉ လႆႈၶႅမ်ႉၶႅမ်ႉလႅပ်ႈလႅပ်ႈယဝ်ႉၼႆသေတႃႉ ၵူၺ်းၵႃႈဝႃႈ ပႆႇမီးသၢႆငၢႆ တွၼ်ႈတႃႇတေထူဝ်းသိုၵ်းၵႂႃႇတၢင်းလႂ်ၶႃႈ။ ပႅၵ်ႉသမ်ႉဝႃႈၼၼ်သေတႃႉ တင်းတပ်ႉသိုၵ်းမၢၼ်ႈၶဝ် ၸႂ်ႉတပ်ႉၵၢင်ႁၢဝ်သေ ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၶဝ်ၵုမ်းၵမ် မိူၼ်ၸိူင်ႉၼင်ႇ ဝဵင်းၼမ်ႉတူႈ ဝဵင်းၼမ်ႉသၼ်ႇ ဝဵင်းမိူင်းမိတ်ႈ ၸဵမ်ၸိူဝ်းၼႆႉ တင်းၼမ်တင်းလၢႆယူႇၶႃႈဢေႃႈ။ မိူဝ်ႈၽွင်းဢၼ်တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵုမ်းၵမ်လႆႈ တီႈၼႂ်းၸႄႈဝဵင်းၵျွၵ်ႉမႄးယဝ်ႉၼၼ်ႉၼႆၵေႃႈ ၵူၼ်းၵမ်ႈပႃႈၼမ် လၢမ်းၶၢတ်ႈဝႆႉဝႃႈ တွၼ်ႈတႃႇတေယိုတ်းသိမ်းၵုမ်းၵမ်လႆႈ ဝဵင်းသီႇပေႃႉၼၼ်ႉၵေႃႈ ပဵၼ်လွင်ႈငၢႆႈၵူၺ်းၼႆ တၢင်းၽၢႆႇတပ်ႉသိုၵ်းလွႆၶဝ်တႄႉ ဝူၼ်ႉဝႃႈ လၢတ်ႈဝႆႉဝႃႈ ယွၼ်ႉပိူဝ်ႈဢဝ်ၽွၼ်းတုမ်ႉယွၼ်ႈ လွင်ႈဢၼ်ပၢင်တိုၵ်း တပ်ႉသိုၵ်းမၢၼ်ႈၶဝ် လေႃႇတိုၵ်းတီႈဝဵင်းၼွင်ၶဵဝ် လႄႈ ဝဵင်းၵျွၵ်ႉမႄး ပဵၼ်တွၼ်ႈသွၼ်သေ တေသိုပ်ႇႁဵတ်းသၢင်ႈတပ်ႉၵႂႃႇ လီလီငၢမ်းငၢမ်း တွၼ်ႈတႃႇတေႁပ်ႉတိုၵ်းတပ်ႉသိုၵ်းမၢၼ်ႈၶဝ်ၼႆသေတႃႉ ၵူၺ်းၵႃႈဝႃႈ ၵူၼ်းတေၽႅၼ်ၵၢၼ်သိုၵ်းတႄႉ ႁူႉႁၼ်ၵၼ်ၵူႈၵေႃႉ ၼွၵ်ႈလိူဝ်သေ ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁူႉႁၼ်ၵၼ်ဝႃႈ တပ်ႉသိုၵ်းလွႆၶဝ်ၼႆႉ ႁႅင်းၵေႃႈဢေႇ ႁႅင်းမၢၵ်ႇၵွင်ႈၸိုၼ်းယၢမ်းၵေႃႈ ဢမ်ႇတဵမ်ထူၼ်ႈၼႆလႄႈ တွၼ်ႈတႃႇတေႁပ်ႉတိုၵ်းၼၼ်ႉ ပဵၼ်လွင်ႈယၢပ်ႇ သမ်ႉပႅၵ်ႇပိူင်ႈၵၼ်တင်းတပ်ႉသိုၵ်းမၢၼ်ႈၶဝ်။ ယၢမ်းတေႃႈလဵဝ်ၼႆႉ တင်းတပ်ႉသိုၵ်းမၢၼ်ႈၶဝ်ၵေႃႈ မီးလွင်ႈၶိူင်ႈၵွင်ႈၵၢင်ႇၵေႃႈ လီၶိုၼ်ႈမႃး ယဝ်ႉၵေႃႈ ၽၢႆႇပၢႆးပိင်ႇၺႃႇတပ်ႉသိုၵ်းၵေႃႈ ၽၢႆႇပၢႆးပိင်ႇၺႃႇ လွင်ႈယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ တင်းတပ်ႉသိုၵ်းမၢၼ်ႈၶဝ်လီ။ လိူဝ်သေၼၼ်ႉၶႃႈၼႃႇ ႁႅင်းၵူၼ်းတပ်ႉသိုၵ်းမၢၼ်ႈၶဝ်ၵေႃႈၼႃႇ ၵွပ်ႈၼၼ်လႄႈ တွၼ်ႈတႃႇတပ်ႉသိုၵ်းလွႆ TNLA ၶဝ် တေႁပ်ႉတိုၵ်းၼၼ်ႉ ပဵၼ်လွင်ႈယၢပ်ႇၼႆ ၵူႈၵေႃႉၵေႃႈ ႁူႉၵၼ်ဝႆႉယူႇ။ ၼွၵ်ႈလိူဝ်သေ တပ်ႉသိုၵ်းလွႆ TNLA ၶဝ် ဢမ်ႇၶႂ်ႈယွမ်းႁပ်ႉဝႃႈ တေတူၵ်းသုမ်းၼၼ်ႉၵူၺ်းၶႃႈဢေႃႈ။ ၵူၼ်းမိူင်း ၸဝ်ႈသူၼ် ၸဝ်ႈႁႆႈၸဝ်ႈၼႃး လႄႈ ၸဝ်ႈၵၢၼ်ပၢႆးမၢၵ်ႈမီး ၼႂ်းမိူင်းတႆးပွတ်းႁွင်ႇၶဝ်တႄႉ မုင်ႈမွင်းႁႂ်ႈ သၢႆသဵၼ်ႈတၢင်း ဢၼ်လုၵ်ႉဢဝ်တီႈဝဵင်းလိူဝ်ႇ မၼ်းတလေး ၶိုၼ်ႈၵႂႃႇတေႃႇပေႃးထိုင် ဝဵင်းမူႇၸေႊ လႅၼ်လိၼ်မိူင်းၶႄႇ လႄႈ မိူင်းႁူမ်ႈတုမ်မျၢၼ်ႇမႃႇၼၼ်ႉ ႁႂ်ႈပိုတ်ႇဝႆးဝႆး တွၼ်ႈတႃႇတေမီးလွင်ႈၵၢၼ်ၵႃႉၶၢႆလႆႈငၢႆႈ လႄႈ ၵၢၼ်သိုဝ်ႉ ၵၢၼ်ယူႇၵၢၼ်ၵိၼ်လႆႈငၢႆႈၼၼ်ႉၼႆ ၵူၼ်းဝၢၼ်ႈၵူၼ်းမိူင်းတႄႉ မုင်ႈမွင်းသဵၼ်ႈတၢင်းၼႆႉ ႁႂ်ႈပိုတ်ႇဝႆးဝႆးယူႇၶႃႈ။ မိူင်းတႆးပွတ်းႁွင်ႇ လၢႆလၢႆၸႄႈဝဵင်းၶႃႈၼႃႇ မိူၼ်ၸိူင်ႉၼင်ႇ ဝဵင်းၼမ်ႉသၼ်ႇ ဝဵင်းမၢၼ်ႈတူင်ႇ ဝဵင်းၼမ်ႉတူႈ ဝဵင်းၼမ်ႉၶမ်း ဝဵင်းမိူင်းၵုတ်ႈ ၼႆႉပဵၼ်ၼႂ်းတိူင်းမၼ်းတလေးၶႃႈၼေႃႈ။ ဝဵင်းမိူင်းၵုတ်ႈၼႆႉ ယဝ်ႉၵေႃႈ ႁူမ်ႈထိုင်ပႃးတင်း ဝဵင်းၵျွၵ်ႉမႄး ဝဵင်းသီႇပေႃႉ ဝဵင်းၼွင်ၶဵဝ် ဝဵင်းၵူတ်ႉၶၢႆ ၸဵမ်ၸိူဝ်းၼႆႉၼႆ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ် ႁူမ်ႈပႃးတင်းၸုမ်းဢူၺ်းလီၶဝ်သေ တိုၵ်းယိုတ်းသိမ်းၵုမ်းၵမ်လႆႈ မိူဝ်ႈၼႂ်းၽႅၼ်ၵၢၼ်တိုၵ်း 1027 တီႈပူၼ်ႉမႃးၼၼ်ႉၶႃႈဢေႃႈ။ လိူဝ်သေၼၼ်ႉၵေႃႈ တွၼ်ႈတႃႇတေယိုတ်းသိမ်းၵုမ်းၵမ်လႆႈ ပိုၼ်ႉတီႈဢၼ်တပ်ႉသိုၵ်းမၢၼ်ႈၶဝ်လႆႈထွႆၵႂႃႇၼၼ်ႉၼႆၵေႃႈ တပ်ႉသိုၵ်းမၢၼ်ႈၶဝ် ၸႂ်ႉႁိူဝ်းဝိၼ်တပ်ႉၵၢင်ႁၢဝ်ၸိူဝ်းၼႆႉ ပွႆႇမၢၵ်ႇၸွႆႈသေ ထူဝ်းႁႅင်းသိုၵ်းၶိုၼ်ႈၵႂႃႇ ယိုတ်းသိမ်းၵုမ်းၵမ်လႆႈ ဝဵင်းၼွင်ၶဵဝ် မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 7 ပီ 2025 ၼၼ်ႉၶႃႈ။ ဝၢႆးသေၼၼ်ႉၵေႃႈၼႆ ၸႂ်ႉၶၢဝ်းယၢမ်းႁိုင်ထႅင်ႈ 2 လိူၼ်ၶိုင်ႈၶိုင်ႈသေ ၶိုၼ်းယိုတ်းသိမ်းၵုမ်းၵမ်လႆႈ ဝဵင်းၵျွၵ်ႉမႄး မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 10 ပီ 2025 ၼၼ်ႉၶႃႈဢေႃႈ။ လိူဝ်သေၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ် ၶိုၼ်းၸႂ်ႉၶၢဝ်းယၢမ်း ၶိုင်ႈလိူၼ်လိူဝ်လိူဝ်သေ ၶိုၼ်းယိုတ်းသိမ်းၵုမ်းၵမ်လႆႈ ဝဵင်းသီႇပေႃႉ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼႆႉမိူၼ်ၵၼ်ၶႃႈ။ ၵမ်းၼႆႉ လွင်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် တေထူဝ်းသၢႆသိုၵ်းၵႂႃႇတၢင်းလႂ် ဢၼ်ဝႃႈၼၼ်ႉတႄႉၵေႃႈ ပႆႇမီးၽႂ် ၽူႈလဵပ်ႈႁဵၼ်းၵၢၼ်သိုၵ်းၶဝ်ၵေႃႈ ပႆႇလၢမ်းၶၢတ်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ လႅပ်ႈတေၶိုၼ်းၽႅၼ်ၵၢၼ်တိုၵ်း တပ်ႉသိုၵ်းလွႆၶဝ် တၢင်းမိူင်းၵုတ်ႈၼႆႉ ဢွၼ်တၢင်းၼႆၶႃႈဢေႃႈ။ ဢမ်ႇၼၼ်ၵေႃႈ တေၶိုၼ်းထူဝ်းသိုၵ်းၵႂႃႇတီႈဝဵင်းၵူတ်ႉၶၢႆၶႃႈၼႃႇ။ ဢၼ်ၼႆႉၵေႃႈၼႆ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈၶဝ် ၶိုၼ်းဢဝ်လုၵ်ႉဢဝ်တီႈ သၢႆသိုၵ်းၶဝ် လုၵ်ႉမူႇၸေႊလူင်းမႃး သဵၼ်ႈၼိုင်ႈၵေႃႈလႆႈၶႃႈၼႃႇၼေႃႈ။ ယဝ်ႉၵေႃႈ လုၵ်ႉဢဝ်တီႈၼႂ်းပိုၼ်ႉတီႈၵူဝ်းၵၢင်ႉၶဝ် ၶိုၼ်ႈၵႂႃႇထႅင်ႈသဵၼ်ႈၼိုင်ႈၵေႃႈလႆႈ။ ဢၼ်ၼႆႉၵေႃႈ ၸၢင်ႈႁဵတ်းႁႂ်ႈတပ်ႉသိုၵ်းလွႆၶဝ် တူၵ်းတူင်ႇလႆႈၶႃႈၼႃႇ။ ၶၢဝ်ႇၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ၶိုၼ်းယိုတ်းသိမ်းၵုမ်းၵမ်လႆႈ ဝဵင်းသီႇပေႃႉ လီလီငၢမ်းငၢမ်း မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼၼ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၼႂ်းဝၼ်းလဵဝ်ၵူၺ်း တပ်ႉသိုၵ်းမၢၼ်ႈၶဝ် ၸႂ်ႉဢဝ်ႁိူဝ်းဝိၼ်ၵႂႃႇပွႆႇမၢၵ်ႇသႂ်ႇ ပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၵုမ်းၵမ် မိူၼ်ၸိူင်ႉၼင်ႇ ဝဵင်းၼမ်ႉတူႈ လႄႈ ဝဵင်းၼမ်ႉသၼ်ႇ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းလႆႈလူႉၵွႆ လႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၸွမ်း ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တင်းတပ်ႉသိုၵ်းမၢၼ်ႈၶဝ် ၸႂ်ႉဢဝ်ႁိူဝ်းဝိၼ်ၵႂႃႇပွႆႇမၢၵ်ႇသႂ်ႇ သႅၼ်းမၢၵ်ႇၼမ်ႉၼၵ်းတေမီး 250 ပွင်ႇၼၼ်ႉသေ ၵႂႃႇပွႆႇမၢၵ်ႇသႂ်ႇတီႈမူႇဝၢၼ်ႈႁူဝ်မိူင်း ၼႂ်းၸႄႈဝဵင်းၼမ်ႉသၼ်ႇ ပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၶဝ်ၵုမ်းၵမ်ၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၵႂႃႇသၢမ်ၵေႃႉ ႁိူၼ်းယေးၵူၼ်းမိူင်းလႆႈလူႉၵွႆသၢမ်လင် ဝႃႈၼင်ႇၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ယၢမ်းၵၢင်ၼႂ် 8 မူင်းၼၼ်ႉ တပ်ႉသိုၵ်းမၢၼ်ႈၶဝ် ၸႂ်ႉႁိူဝ်းဝိၼ် ၸႅတ်ႉၾၢႆႇတႃႇၶႃႈၼႃႇ ၵႂႃႇပွႆႇမၢၵ်ႇသႅၼ်းမၢၵ်ႇ 250 ပွင်ႇမိူၼ်ၵၼ်ၶႃႈၼႃႇ ၵႂႃႇပွႆႇသႂ်ႇတီႈ ႁူင်းႁဵၼ်းၸၼ်ႉသုင် ဢထၵ 1 ၶႃႈ ဝဵင်းၼမ်ႉတူႈၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၸွမ်းသီႇၵေႃႉၼႆ ႁူင်းႁဵၼ်းလႄႈႁိူၼ်းယေးၵူၼ်းမိူင်းႁိမ်းႁွမ်းၵေႃႈ လႆႈလူႉၵွႆၵႂႃႇတင်းၼမ် ဝႃႈၼႆၶႃႈဢေႃႈ။ တင်ႈတႄႇဢဝ်သိုၵ်းမၢၼ်ႈၶဝ်ယိုတ်းသိမ်းလႆႈဝဵင်းၵျွၵ်ႉမႄးၼၼ်ႉၼႆ တင်ႈတႄႇဢဝ်ၼႂ်းဝၼ်းထီႉ 1 ဝၼ်း တေႃႇပေႃးထိုင်ဝၼ်းထီႉ 16 ဝၼ်းၼၼ်ႉၼႆ တင်းတပ်ႉသိုၵ်းမၢၼ်ႈၶဝ်ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈဢၼ်ၵူၼ်းမိူင်းယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၶဝ်ၵုမ်းၵမ်ဝႆႉၼၼ်ႉလႄႈ မီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်းၶႃႈၼႃႇ လုၵ်ႈဢွၼ်ႇၸဵတ်းၵေႃႉ ၽူႈၸၢႆး 10 ၵေႃႉ ယဝ်ႉၵေႃႈ ၽူႈယိင်း 12 ၵေႃႉ ဢၼ်ၼႆႉလႆႈလူႉသဵင်ႈသၢႆၸႂ်ၸွမ်းၶႃႈဢေႃႈ။ ၵူၼ်းလႆႈလူႉသဵင်ႈသၢႆၸႂ်ၸွမ်းၼႆႉ ႁူမ်ႈၵၼ်တေမီးယူႇ 29 ၵေႃႉၶႃႈၼႃႇ။ လိူဝ်သေၼၼ်ႉၶႃႈ ႁဵတ်းႁႂ်ႈၵူၼ်းလႆႈမၢတ်ႇၸဵပ်းၸွမ်းၶႃႈၼႃႇ လုၵ်ႈဢွၼ်ႇ 11 ၵေႃႉ ယဝ်ႉၵေႃႈ ၽူႈၸၢႆး 14 ၵေႃႉ လႄႈ ၼၢင်းယိင်း 11 ၵေႃႉၶႃႈၼႃႇ ၼႆႉၵေႃႈလႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်းၶႃႈဢေႃႈ။ ၽူႈဢၼ်လႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်းၼႆႉၵေႃႈ တေမီးယူႇ 36 ၵေႃႉၶႃႈၼႃႇ။ လိူဝ်သေၼၼ်ႉၶႃႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း ဝတ်ႉဝႃးၽႃသိူဝ်ႇ လႄႈ ႁူင်းႁဵၼ်းၸဵမ်ၸိူဝ်းၼႆႉၵေႃႈ လူႉၵွႆၵႂႃႇတင်းၼမ်ၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ဢဝ်မၢၵ်ႇၵႂႃႇပွႆႇသႂ်ႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၵုမ်းၵမ် ဝဵင်းၼမ်ႉသၼ်ႇ လႄႈ ဝဵင်းၼမ်ႉတူႈ ဝၼ်းလဵဝ်ၵၼ် ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇၼႂ်းတွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ၶိုၼ်းပွႆႇပၼ်ၶိုၼ်း ၽူႈလွၵ်ႇလႅၼ်ၵိၼ်ငိုၼ်း ၸၢဝ်းမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇၼၼ် ႁွင်ႉဝႃႈ ၸုမ်းၵျႃးၽႅၼ်ႉၼႆၼၼ်ႉ 400 ပၢႆ။ ၵဵဝ်ႇလူၺ်ႈလွင်ႈၼႆႉ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 10 ပီ 2025 ၼၼ်ႉ မီးၶၢဝ်ႇဢွၵ်ႇမႃးဝႃႈ တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇ လႅၼ်လိၼ်မိူင်းႁူမ်ႈတုမ်မျၢၼ်ႇမႃႇ လႄႈ မိူင်းၶႄႇၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် ၶိုၼ်းမႄးပွႆႇပၼ်ၶိုၼ်း ၸုမ်းလွၵ်ႇလႅၼ်ၵိၼ်ငိုၼ်း ၸၢဝ်းမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇယွမ်း 400 ပၢႆၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈဢၼ် တပ်ႉသိုၵ်းမၢၼ်ႈ ႁူမ်ႈထိုင်ပႃးယဵပ်ႉလိၵ်ႈႁၢၼ်ၶဝ် လႆႈၺွပ်းဢဝ်ၸုမ်းလွၵ်ႇလႅၼ်ၵိၼ်ငိုၼ်း ၵျႃးၽႅၼ်ႉၼႆႉၼႆ ၵုမ်းၶင်ဝႆႉဢွင်ႈတီႈၵုမ်းၶင် တီႈႁိမ်းႁူင်းယႃၸေႈတွၼ်ႈ ဢၼ်မီးတီႈပွၵ်ႉႁူဝ်ၼႃး တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် လႆႈၶိုၼ်းမႄးပွႆႇပၼ် မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 10 ပီ 2025 ၶၢဝ်းယၢမ်းၵၢင်ၼႂ် 10 မူင်းၼၼ်ႉၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းမၢၼ်ႈၶဝ် ပွႆႇပၼ် ၸုမ်းလွၵ်ႇလႅၼ်ၵိၼ်ငိုၼ်း ၵျႃးၽႅၼ်ႉၼႆႉ ပဵၼ်ယွၼ်ႉပိူဝ်ႈသင် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်း။ ၵူၺ်းၵႃႈဝႃႈ ၶဝ်ပွႆႇပၼ်ၼႆႉ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵူၺ်း ဢမ်ႇပႃးၵူၼ်းၶႄႇ ဢမ်ႇပႃးၵူၼ်းတၢင်ႇမိူင်း။ ဢမ်ႇၼၼ်ၵေႃႈ တေၵဵဝ်ႇၵပ်းလူၺ်ႈလွင်ႈပၼ်ႁႃၵၢၼ်မိူင်းၵေႃႈပိူင်ၼိုင်ႈ။ ယၢမ်းတေႃႈလဵဝ် မိူဝ်ႈၽွင်းဢၼ်ၶဝ်ပွႆႇပၼ်ၵူၼ်းၼၼ်ႉၵေႃႈၼႆ ၾူၼ်ၵေႃႈတူၵ်း လိူဝ်သေၼၼ်ႉၼႆ မီးပီႈၼွင်ႉၵူၼ်းဢၼ်ၸိူဝ်းထုၵ်ႇယွမ်းၼၼ်ႉၵေႃႈ မႃးပႂ်ႉႁပ်ႉတင်းၼမ် ႁူမ်ႈထိုင်ပႃးတင်းပီႈၼွင်ႉတၢင်းမူႇဝၢၼ်ႈ 19 ဝၢၼ်ႈၼၼ်ႉၵေႃႈ မႃးႁပ်ႉတင်းၼမ်ဢေႃႈၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ လိူဝ်သေၼၼ်ႉ သိုပ်ႇလၢတ်ႈၼႄထႅင်ႈဝႃႈ လွင်ႈဢၼ်တပ်ႉသိုၵ်းမၢၼ်ႈၶဝ်ပွႆႇပၼ် ၸုမ်းၵျႃးၽႅၼ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်း 400 ပၢႆၼႆႉၼႆ ပဵၼ်ၼၢင်းယိင်းၵမ်ႈပႃႈၼမ်ၼႆယူႇယဝ်ႉ။ တီႈၼႂ်းၸႄႈဝဵင်းမူႇၸေႊၼႆႉ ယွၼ်ႉပိူဝ်ႈဝႃႈ မိူင်းၶႄႇၶဝ်မိပ်ႇဢီးလၢႆပွၵ်ႈလၢႆၵမ်းလႄႈၼႆ တင်းတပ်ႉသိုၵ်းမၢၼ်ႈၶဝ်ၵေႃႈ ၵႆႉလႄႇ ႁူမ်ႈၵၼ်တင်းလၢႆလၢႆၽၢႆႇလၢႆလၢႆၸုမ်းသေ လႄႇၺွပ်းႁႃ ၸုမ်းလွၵ်ႇလႅၼ်ၵိၼ်ငိုၼ်းၵျႃးၽႅၼ်ႉယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းဝၼ်းထီႉ 31 ဝၼ်း လိူၼ်ထီႉ 7 ပီ 2025 တီႈပူၼ်ႉမႃးၼၼ်ႉၵေႃႈၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ဢဝ်ၸုမ်းၶႄႇၸိူဝ်းမႃးႁဵတ်းၵိၼ်လွၵ်ႇလႅၼ်ၵိၼ်ငိုၼ်းၶႃႈၼႃႇ ၶႄႇၵျႃးၽႅၼ်ႉၶႃႈၼေႃႈ ဢၼ်ၼႆႉၵေႃႈၼႆ မွပ်ႈဢၢပ်ႈပၼ်ၼႂ်းမိုဝ်းလူင်ပွင်ၸိုင်ႈမိူင်းၶႄႇၶဝ်ၵႂႃႇ တႃႇ 256 ၵေႃႉမိူၼ်ၵၼ်ၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ၶၢဝ်ႇၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ၶိုၼ်းပွႆႇပၼ်ၶိုၼ်း ၸုမ်းၵျႃးၽႅၼ်ႉ လွၵ်ႇလႅၼ်ၵိၼ်ငိုၼ်း ဢမ်ႇယွမ်း 400 ပၢႆ ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ ပီႈၼွင်ႉၶဝ် သင်ၸိူဝ်ႉဝႃႈ ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလုတ်ႈႁၢမ်း ၶၢဝ်ႇငၢဝ်းလီလီ ၶၢဝ်ႇငၢဝ်းၶိုတ်းတၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ ၵမ်းလိုၼ်းသုတ်းၼႆႉ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇသေၵမ်းၶႃႈ။ မႂ်ႇသုင်ၶႃႈ။